2023 ၶႃႈၼေႃႈ ပီႈၼွင်ႉႁဝ်း။ ဢေႃႈၶႃႈၼေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ႁဝ်းၶႃႈပီႈၼွင်ႉ ဢၼ်လႆႈမႃးမိုတ်ႈၵိုဝ်းၵၼ် ၼႂ်းတိၵ်ႉတွၵ်ႉလႄႈ ၼႂ်းၾဵတ်ႉပုၵ်ႉ ဢွၼ်ႇလႅင်းၸိူဝ်းၼႆႉၼႆႉ လႆႈဝႃႈ ၵုသူဝ်ႇပၢၼ်ဢွၼ် ဝၼ်းလင် ႁဝ်းၶႃႈပီႈၼွင်ႉ လႆႈလူလႆႈလွင်း တီႈၼႂ်းဝိႁၢၼ်ၵၢၼ်ၵျွင်း ၽွင်သႅင်ႁူမ်ႈၵၼ် တႃႇၼႁူမ်ႈသၢင်ႈ ၼႆၶႃႈၼႃႇၼေႃႈ။ ႁဝ်းၶႃႈၸင်ႇလႆႈမႃးႁူႉၸၵ်းၵၼ် လွင်ႈတၢင်းမိုတ်ႈၵိုဝ်းၸမ်ၸႂ်ၵၼ်လႄႈ ပၼ်ႁႅင်းၵၼ်ၼႆႉၼႆႉ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇမီးမဵတ်ႉတႃႇတေႃႇၵၼ် ဢမ်ႇမီးၼမ်ႉယၢတ်ႇၸၢတ်ႈၵွၼ်ႇတေႃႇၵၼ်ၼႆႉ တႃႇတေလႆႈမႃးပၼ်ႁႅင်းၵၼ်ၼႆႉ ဢဝ်ငိုၼ်းဢဝ်ၶမ်းသိုဝ်ႉဢဝ်ၵေႃႈဢမ်ႇငၢႆႈၼႆၶႃႈၼေႃႈ ပီႈၼွင်ႉၶႃႈ။ ၵွပ်ႈၸိူင်ႉၼႆလႄႈ ၶႃႈၶဝ်ၽူႈႁွင်ႉၵႂၢမ်း ၵိုၵ်းၶိူဝ်းၵိုၵ်းပိုၼ်းၶႃႈၼေႃႈ တႄႇမိူဝ်ႈပၢၼ်ပီႈၸၢႆးသၢင်ႇယွၼ်း ၸၢႆးၽႃႉလင်ၼႆႉ ၼၢင်းပႃႈၼၢႆးမွၼ်ႇမျႃႉတီႇၵေႃႈ ယင်းတုမ်ႉမႃး လႆႈဢဵၼ်ၵေႃႉလုၵ်ႈလၢၼ်ႁဝ်းၶဝ် ၵၢပ်ႈပၢၼ်မႂ်ႇယူႇၼႆ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေယဝ်ႉလႄႈ ၵမ်းၼႆႉ မီးပီႈၼွင်ႉလုၵ်ႈလၢၼ်ႁဝ်းၶႃႈ ယွၼ်းမႃးတင်းၼမ်ၼႆၶႃႈၼေႃႈ ၼႂ်းမႅတ်ႉသဵၼ်ႇၵျႃႇ တူဝ်သုၼ်ႇတူဝ်ၶႃႈႁဝ်းၶႃႈၼေႃႈ။ ႁဝ်းၶႃႈၼႆႉ တေႁဵတ်းႁိုဝ်ၶႃႈ၊ ၶႃႈၶႂ်ႈႁူႉပိုၼ်းဝၼ်းလင် ဢၼ်ၼင်ႇၽူဝ်ၼင်ႇမေး ပိူၼ်ႈႁူမ်ႈၵၼ်ၼႆႉ ပိူၼ်ႈႁဵတ်းႁိုဝ်လႄႈ ၼႃႈႁိူၼ်းတႃယေးပိူၼ်ႈၼႆႉ မီးလုၵ်ႈတဵမ်ဝၢၼ်ႈ မီးလၢၼ်တဵမ်မိူင်းၶႃႈ။ လၢတ်ႈပၼ်ၼႂ်းလၢႆႉသူတ်းၵေႃႈလီ လၢတ်ႈပၼ်ႁဝ်းၶႃႈၵေႃႈလီ ၼႆၼၼ်ႉၼႃႇ။ ပေႃးဝႃႈလၢတ်ႈၵေႃႉတေႃႇၵေႃႉၼႆတႄႉ မၼ်းဢမ်ႇၸွတ်ႇၸႄးၵၼ်မူတ်းၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၶႃႈၶဝ်တေလႆႈမႃးလၢတ်ႈၼႄၼႂ်းဝီႇတီႇဢူဝ်ႇသေလႄႈ ၽူၼ်ၵေႃႈတူၵ်းၶႃႈၼေႃႈ မိူဝ်ႈၼႆႉၼေႃႈ။ ဢေႃႈၶႃႈ ဝၢႆးၽူၼ်တူၵ်းဢဝ်ၵေႃႈ ၽိူဝ်ႇမႆႉၽိူဝ်ႇတွၵ်ႇၵွၼ်ႇၵေႃႈ ၶဵဝ်ယိဝ်းယိဝ်း လၢင်ႉပႅတ်ႈၽုၼ်ႇမုၵ်ႉၽုၼ်ႇလိၼ်ၼၼ်ႉၶႃႈၼႃႇ။ ၸႂ်ၵေႃႈသိူဝ်း ၸႂ်ၵေႃႈၸိုၼ်ႈ ၸႂ်ၵေႃႈပၢင်ႇၼႃႇ။ ဢၼ်ႁဝ်းဝူၼ်ႉလႆႈၼၼ်ႉ ၵူၼ်းၶဝ်ႈၵူၼ်းၵႄႇ ဢၼ်ဝႃႈ ဢႃႇယုဢသၢၵ်ႈၵေႃႈ 50 လိူဝ်ၶႃႈၼႃႇ ပီႈၼွင်ႉၶႃႈ။ ႁဝ်းၶႃႈၼႆႉ ဢမ်ႇလိုမ်းဝၼ်းလင်ၶႃႈၼေႃႈ။ ၵွပ်ႈၸိူင်ႉၼႆ မႃးလၢတ်ႈၼႄ လွင်ႈၽူဝ်လႄႈမေးၼႆႉ ႁဵတ်းႁိုဝ်လႄႈ ၼႃႈႁိူၼ်းတႃယေး ၶိုၼ်ႈယႂ်ႇမႂ်ႇသုင်၊ ႁဵတ်းႁိုဝ်လႄႈ မီးဢူႈမီးၽုင်း ဢမ်ႇမီးၽေးၵိတ်ႇၶွင်ႈႁၢင်ႈလႃႇ ၼႆ ၵူႈပွၵ်ႈၼႆႉ ၶႃႈတေလၢတ်ႈၼႄၶႃႈၼႃႇ။ ၵွပ်ႈပိူဝ်ႈဝႃႈ ၽူဝ်လႄႈမေးႁူမ်ႈၵၼ်ယဝ်ႉၼႆ ပိူၼ်ႈဢမ်ႇဝူၼ်ႉသင်ဢဝ်ၶႃႈ။ ပိူၼ်ႈတေဝူၼ်ႉဝႃႈ ၶဝ်ၽူဝ်မေးၼၼ်ႉ တေဝူၼ်ႉဝႃႈ ၵူပ်ႉလႂ်ၵူပ်ႉၼၼ်ႉ တေၶႄႉၵၼ်ႁဵတ်းၵၢၼ် ဢၼ်ၼႆႉ ငိုၼ်းတေၶဝ်ႈ ဢၼ်ၼႆႉၵၢၼ်ၶႅမ်ႉ ဢၼ်ၼႆႉၽုၵ်ႇ ဢၼ်ၼႆႉသွမ်ႈ ဢၼ်ၼႆႉတေမီးငၢႆႈမီးၶွၼ်ႇ မေးၼႆၵေႃႈ ႁူႉၵုင်ႇမုၼ်ၽူဝ်ၼႆ ၽူဝ်ၵေႃႈ လဵင်ႉလူလုမ်းလႃး ၵေႃႉပဵၼ်လုၵ်ႈမေး ဢၼ်ဝႃႈၼၼ်ႉၼႆ ပိူၼ်ႈဝႆႉလွင်ႈယႂ်ႇတႄႉတႄႉၶႃႈ ၼႂ်းၼႃႈႁိူၼ်းတႃယေးၼႆႉၼႃႇ။ ႁဵတ်းႁိုဝ်ၼႆ ႁဵတ်းႁိုဝ်လႄႈ ပၢႆးမၢၵ်ႈမီးၶိုၼ်ႈလႃႇ၊ ႁဵတ်းႁိုဝ်လႄႈ ၽူဝ်ၵေႃႈလွတ်ႈၽေး မေးၵေႃႈလွတ်ႈၽေးလႃႇၼႆ မေးၼႆႉ ၼပ်ႉယမ်ၽူဝ်တၢၼ်ႇႁိုဝ်ၼႆ ပေႃးလုၵ်ႉၼႆႉ လုၵ်ႉဢွၼ်တၢင်းၽူဝ် ၶၢဝ်းၸဝ်ႉၵၢင်ၼႂ် လုၵ်ႉတၢင်ႇသွမ်းတၢင်ႇပၢၼ်း သူင်ႇမဵတ်ႉတႃႇ ႁဵတ်းၵုသူဝ်ႇတၢင်းလီၼၼ်ႉၶႃႈၼႃႇ။ ၽူဝ်ၼႆႉ လုၵ်ႉဝၢႆးလိုၼ်းၶႃႈ။ ၵွပ်ႈပိူဝ်ႈဝႃႈ ၵုင်ႇမုၼ်ၽူဝ်ၼႆႉ မၼ်းလႆႈဢဝ်မႃးၶႅင်ႁႅင်းၶိုင် လႆႈၶၢမ်ႇတုၵ်ႉၶၢမ်ႇယၢပ်ႇ ထႆႁႆႈထႆၼႃး ၼၼ်ႉၵေႃႈ ၵႃႉၵႃႉၶၢႆၶၢႆ ဢမ်ႇယင်ႉဢမ်ႇလိုဝ်ႈ ႁိုဝ်လႆႈၶႂ်ႈယွႆႈလဵင်ႉ တွၼ်ႈတႃႇပၼ်မေးလႄႈ မေးၵေႃႈ ဢဝ်ဝူတ်ႉတယႃး ၼႂ်းႁေႃၼႂ်းႁိူၼ်း ပတ်းပူႇလူမေး ၼႂ်းၼႃႈႁိူၼ်းတႃယေး ႁုင်ၶဝ်ႈႁုင်ၽၵ်း ၼိုင်ႈၶဝ်ႈႁေ ႁုင်ၽၵ်းႁေ ဢၼ်လႂ်လီ ဢၼ်လႂ်ဝၢၼ် ဢၼ်လႂ်ၸဝ်ႈၽူဝ်ၵျိူၵ်ႈၼၼ်ႉၼႆၵေႃႈ မွၵ်ႇမေႃႈၼမ်ႉၸဵမ်ၼမ်ႉၵိၼ်ၼႆႉ ပိူၼ်ႈမီးဝႆႉတွၼ်ႈတႃႇၽူဝ်ၶႃႈၼႃႇ ဢမ်ႇတိူဝ်ႉၶႃႈၼႃႇ။ ၵမ်းၼႆႉ ၽူဝ်ႁဝ်းၶႃႈၼႆႉ ပႆႇတၼ်းမႃးၼႆၵေႃႈ ႁႅၼ်းၶဝ်ႈၽၵ်းဢွၼ်ႇႁေလႄႈ ဢဝ်ႁူမ်ႇဝႆႉပၼ်တွၼ်ႈတႃႇၽူဝ် ပေႃႈၸဝ်ႈငဝ်ႈႁိူၼ်းၼႆႉ ဢမ်ႇပၼ်ၵိၼ်သၢၵ်ႈၵိၼ်သွႆႈ ဢမ်ႇပၼ်ၵိၼ်ၶဝ်ႈယဵၼ် ၽၵ်းယဵၼ်ၼႆၶႃႈဝႃႈၼေႃႈ။ ၵမ်းၼႆႉ ပေႃးတေၼွၼ်း တီႈၼွၼ်းၽူဝ်လႄႈမေးၼႆႉၼႆႉ မွၼ်ႁူဝ်ၼႆႉ တေယၢၼ်ၵၼ်မွၵ်ႈၼိုင်ႈၸွမ်းၼႆၶႃႈ။ မေးၼႆႉ တေသုတ်ႉလူင်းၽၢႆႇတႂ်ႈၽူဝ်ဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈတေၼွၼ်းၼႆ ၵေႃႉပဵၼ်မေးၼႆႉ ယုၵ်ႉဢဝ်တိၼ်ၽူဝ် ၶွၼ်ၶႂႃၼၼ်ႉ ယုၵ်ႉတၢင်ႇၼိူဝ်ႁူဝ်သေ ၼွၼ်းၼႆႉ ၼပ်ႉယမ်ၸဝ်ႈၽူဝ်ၼႆႉ ႁိုဝ်လႄႈ ၵိုင်ႇတၢင်းၼပ်ႉယမ်လႃႇၼႆ ၽူဝ်ၼႆႉသမ်ႉ ႁႂ်ႈဝႃႈၵႂႃႇဢဵၼ်ဢီႇၼွႆႉဢီႇၼၢင်း ၵႂႃႇၵဝ်းဢၼ်ၼႆႉ ၵႂႃႇၵဝ်းဢၼ်ၼႆႉ ၸႂ်မီးဢၼ်ၼႆႉၼႆ ဢၼ်ၼၼ်ႉ မၼ်းၵဵဝ်ႇႁဝ်းဢူၼ်ႈၼႆၶႃႈဝႃႈၼေႃႈ။ ပေႃးဝႃႈႁဝ်းပဵၼ်ပေႃႈႁိူၼ်းၼႆလႄႈ ႁဝ်းၶိုၼ်းၵႂႃႇဢဵၼ်ထႅင်ႈ ပဵၼ်ဝတ်းဢိတ်းၶႃႈၼေႃႈ ပီႈၼွင်ႉၶႃႈ။ ႁဝ်းၶိုၼ်းၵႂႃႇဢဵၼ်ထႅင်ႈမေးၸိူဝ်းၼႆႉ ပိၵ်ႉၵေႃႈပိၵ်ႉလၢပ်ႈ ၵဵဝ်ႇႁဝ်းၵေႃႈဢူၼ်ႈၼႆၶႃႈဝႃႈၼေႃႈ။ ထုင်ႉသၢမ်တႆးႁဝ်းၶႃႈ ၵူႈပွၵ်ႈၼႆႉၶႃႈၼႃႇ။ ၵွပ်ႈပိူဝ်ႈဝႃႈၸိူင်ႉႁိုဝ်ၼႆ မေးၵေႃႈ သင်ၸိူဝ်ႉဝႃႈ ၽူဝ်ၼႆႉ ၵိလိၵ်ႈၵလွၵ်ႈ ဢိတ်းဢွတ်းၼႆ ၸႂ်မၼ်းၶႂ်ႈမီးၼွၵ်ႈၸႂ်ဢိတ်းဢိတ်းၼႆ ႁဝ်းၶႃႈမႃးၼင်ႈၶုပ်ႉၶဝ်ႇဢွၼ်ႇႁေ ၶဵၼ်းႁူဝ်ဢွၼ်ႇပၢႆႉမႃးႁေၶႃႈၼေႃႈ။ ၶိင်းၼႆႉ ၼၢႆးၼႆႉၼႆ ပိူၼ်ႈႁွင်ႉဝႃႈ ၶိင်းၼႆႉ ၼၢႆးၼႆႉၼႆၶႃႈ။ ပေႃးပဵၼ်ၽူဝ်မေးၵၼ်ၼႆၶႃႈၼႃႇ ပိူၼ်ႈႁွင်ႉဝႃႈ ၼွင်ႉဢိူၺ် ပီႈဢိူၺ် ႁၵ်ႉဢိူၺ် ႁွမ်ဢိူၺ် ၼႆ ပိူၼ်ႈလၢတ်ႈၸိူင်ႉၼင်ႇၵႃႈပၢၼ်မႂ်ႇၶႃႈၼႃႇၼေႃႈ ၵူႈပွၵ်ႈၼႆႉၼေႃႈ။ ၶိင်းဢိူၺ် ႁဝ်းပဵၼ်ၵဵဝ်ႇဢၵျၢင်ႉသရိတ်ႉတသူၼေႃႈ။ ႁၢမ်ႈပေႉမႃးလိုၵ်ႉၵႂႃႇလႄႇၵႃႈလႂ် ဢၼ်သူၵႂႃႇႁဵတ်း တႃဢွၼ်ႇတႃဢိတ်း တေႃႇမႄႈႁၢင်ႈၼၢင်းမႆႈ ဢၼ်ၶဝ်ၸိူဝ်းၼၼ်ႉလူး ႁဵတ်းႁိုဝ်ၶႃႈလႃႇ ၶိင်းဢိူၺ် ၼႆ။ ၵမ်းၼႆႉ ဢေႃႈ ၼၢႆးၼႆႉ ၼၢႆးၼႆႉ တမ်းၸႂ်လႄႈ ႁဝ်းဢမ်ႇႁဵတ်းထႅင်ႈ ႁဝ်းပဵၼ်ၵေႃႉၸၢႆးလူင် ႁဝ်းဢမ်ႇပၼ်ၼႃႈႁိူၼ်းတႃယေးႁဝ်းလႆႈလူး။ ပဵၼ်ၸိူင်ႉႁိုဝ်ၵေႃႈယဝ်ႉ မႄႈႁဝ်းႁၢင်ႈလီ မႄႈႁဝ်းႁၢင်ႈၸႃႉၵေႃႈယဝ်ႉ ႁဝ်းလႆႈၵိၼ်ၶဝ်ႈၵွၼ်ႈၶဝ်ႈၵမ်း ဢၼ်ၶဝ်ႁဵတ်းပၼ်ႁဝ်း ၶဝ်သၵ်ႉၶူဝ်းလွႆးလဵင်ႉပၼ်ႁဝ်း ဢၼ်ၼႆႉၵေႃႈ ႁဝ်းဢဝ်ၵုင်ႇမုၼ်ၵၼ် ႁဝ်းဢမ်ႇႁဵတ်းဢဝ်ၼႃႈၼႆ။ ဢေႃႈ ၶႃႈ ၸူမ်းဢဝ်ၶႃႈၼႆ ပိူၼ်ႈဝႃႈၼႆၶႃႈ။ ပိူၼ်ႈလႆႈဝႃႈ ဢၢႆႈၵႅၵ်ႉ ဢၢႆႈမႃ ဢၢႆႈယွၵ်ႇ မႂ်းႁဵတ်းသင်ဢႃႈ မႂ်းၵႂႃႇပဵၼ်ႁႃႉၼႆ ႁဵတ်းႁႂ်ႈ ၵူၼ်းၸၢႆးတႆးႁဝ်းၶႃႈၼႆႉ ၵူႈပွၵ်ႈၼႆႉ မီးဢူႈမီးၽုင်းယႂ်ႇၼႃႇၶႃႈၼႃႇ။ ဢမ်ႇၶၢမ်ႇပၼ်မႄႈယိင်းလႆႈမႃးလႃႇၵႂၢမ်းတႂ်ႈသိၼ်ႈတႂ်ႈသိူဝ်ႈၸႃႉ ၸိူဝ်းၼႆႉ မီးၶႃႈၼႃႇ ၵူႈပွၵ်ႈၼႆႉၼႃႇ။ ၽူဝ်ၵေႃႈထွမ်ႇၵႂၢမ်းမေး မေးၵေႃႈထွမ်ႇၵႂၢမ်းၽူဝ်ၼႆ ဢွၼ်ၵၼ်ၵူမ်ႈၼႃႈတေႃႇလိၼ်မိူင်း ပိူၼ်ႈႁိူဝ်ႈႁိူင်းပိူင်းသႂ် မႃႉလႃႇဝူဝ်းၵႂၢႆး တဵမ်ထွၵ်ႈ တဵမ်ၶွၵ်ႈ တဵမ်သိင်ႇ ၶဝ်ႈတဵမ်ၽိူင်း ၽိူင်းတဵမ်ၵၢင်ႉ ၶဝ်ႈတဵမ်ယွင် ၽိူင်းတဵမ်ၵၢင်ႉ ၸႃႉၸိူဝ်းၼႆႉ ၵႃႉသင်ၵေႃႈတေႃႇ ၵေႃႇသင်ၵေႃႈမၼ်း ၽူဝ်ၵေႃႈလွတ်ႈၽေး မေးၵေႃႈလွတ်ႈၽေး ၽေးၶေႃႉၽေးၶႆႈ ၽေးၼၢဝ်လူင်ၵေႃႈ ဢမ်ႇပေႃးသူႈလႃႈလီမီးၼႆၶႃႈဝႃႈၼေႃႈ။ ၵွပ်ႈပိူဝ်ႈဝႃႈ တၢင်းၵိၼ်တၢင်းယႅမ်ႉၵေႃႈ ၽုၵ်ႇဢဝ် သွမ်ႈဢဝ် သၽႃႇဝ ဢမ်ႇမီးယႃႈၶႃႈၵွင်ႉၶႃႈမူင်ၶႃႈမႅင်း လိူဝ်သေၼႆႉ ဢမ်ႇၵႃး မႃၶႅင်ႁႅင်းၶိုင် ၵေႃႉၸၢႆးႁတ်းႁၢၼ်ၼႆ လဵင်ႉလူလုမ်းလႃးတူၺ်းထိုင် ၼႂ်းၼႃႈႁိူၼ်းတႃယေးၼႆ ႁၢမ်ႈပေႃးမူၼ်းၵွၼ်ႇၵွၼ်ႇ ႁၢမ်ႈပေႃးမူၼ်းမူၼ်းၵႂၢင်ႈၵႂၢင်ႈ။ ၵမ်းၼႆႉ ယဝ်ႉ ပေႃးမီးလုၵ်ႈမႃးၼႆၵေႃႈ သူဢိူၺ်း ႁဝ်းမီးလုၵ်ႈၵေႃႈၼႆ ဢွၼ်ၵၼ်ၸူမ်း တင်းၽူဝ်တင်းမေးၶႃႈ။ လုၵ်ႈလၢင်းဢွၼ်ႇၶဝ်ၼၼ်ႉၵေႃႈ ဢမ်ႇႁိုတ်ႉ ဢမ်ႇလႃႇ ဢမ်ႇထႃႉ ဢမ်ႇလႆႈၺႃးၶွၼ်ႉ ဢမ်ႇလႆႈၺႃးမႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ထုင်းၸၢမ်ႇႁဝ်းၵူႈပွၵ်ႈဢႃႈ။ ၸင်ႇဝႃႈ ၼႃႈႁိူၼ်းတႃယေးၼႆႉ ႁဝ်းမီးသူးမီးလၢပ်ႈတၢၼ်ႇႁိုဝ် ငိုၼ်းၶမ်းၶဝ်ႈတၢၼ်ႇႁိုဝ်ၵေႃႈယဝ်ႉ ပေႃးဝႃႈၽူဝ်လႄႈမေးၼႆႉ သေႃႇၵႃးလူလၢႆၵၼ် ဝႃႈၵၼ် ၵိၼ်လဝ်ႈႁၵ်ႉ ဢူဝ်းဢူဝ်းဢႃးဢႃး ၽိတ်းၵၼ် ဢဵၼ်မေးၼွႆႉမေးၼၢင်းၼႆႉ ဢၼ်ၼႆႉၵေႃႈ မီးဢူႈမီးၽုင်းၼႆၶႃႈဝႃႈၼေႃႈ ၵူၼ်းၵူႈပွၵ်ႈၼႆႉၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢဝ်မႃးၽၢၵ်ႇတွၼ်ႈပၼ် လုၵ်ႈလၢၼ်ႁဝ်းၶဝ် ႁႂ်ႈလႆႈတွင်းၵိုမ်းဝႆႉ။ သင်ၸိူဝ်ႉၶႂ်ႈဢဝ်ၸႂ်ႉတိုဝ်းၼႆၵေႃႈလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽူဝ်ၼႆႉႁၵ်ႉ ဢူဝ်းဢူဝ်းဢႃးဢႃးႁေ မဵၼ်တူႇလဝ်ႈႁေ ၼႃႇ ၼႂ်းၽႃႈၼႂ်းၽႅၼ်ႇ ႁၢမ်ႈပေႃးမဵၼ်လဝ်ႈၵႂႃႇမူတ်းတႄႉ မၼ်းႁိုဝ်တေၵႂႃႇ ၸၢင်ႈယုၵ်ႉဢဝ်တၢင်ႇ ဢဝ်တိၼ်တၢင်ႇၵေႃႉႁူဝ်ၶႃႈလႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ဢိင်ၸရေႇ သရေႇသွင်မေႃႇၼႆႉ မီးၶႃႈၼေႃႈ ၵူႈပွၵ်ႈၼႆႉၶႃႈၼေႃႈ။ ဢေႃႈၶႃႈ ၾူၼ်ၵေႃႈတူၵ်းမႃးၶႃႈၼေႃႈ ပီႈၼွင်ႉၶႃႈ။ ႁိမ်ၶၢဝ်းယၢမ်းဢွၼ်ႇသေလႄႈ မႃးတေႃႇတႆႇၶႆႈၼႄပီႈၼႄၼွင်ႉၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ ပီႈၼွင်ႉၼေႃႈ။ ၵွပ်ႈပိူဝ်ႈၼၢင်းယိင်းႁဝ်းၶႃႈၼႆႉၼႆ ၼၢင်းယိင်းလီၼႆႉ တၢၼ်ႇသႅင်လီၼႆၶႃႈဝႃႈ၊ ၽူႈၸၢႆးလီၼႆႉ တၢၼ်ႇၶမ်းတႅင်ႈလီဝႃႈ၊ တူၵ်းၼမ်ႉဢမ်ႇလႆ တူၵ်းၾႆးဢမ်ႇမႆႈၼႆၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းၶႃႈၼႆႉ ထုၵ်ႇလီလႆႈမေးၶိုၼ်းထုင်းႁဝ်း။ သင်ၸိူဝ်ႉဝႃႈ ႁဝ်းၶႃႈၼႆႉ ႁၵ်ႉထုင်းၼႆ မိူၼ်ၼင်ႇမႄႈၼၢႆးမွၼ်ႇၼႆႉ ႁူႉမႃးႁၼ်မႃးၸိူင်ႉႁိုဝ်ၼႆၵေႃႈ ဢဝ်မႃးတေႃႇတႆႇၶႆႈၼႄၵႃႈပီႈၵႃႈၼွင်ႉႁဝ်းၶဝ်။ သင်ၸိူဝ်ႉဝႃႈ ၶႂ်ႈဢဝ်ၵဵပ်းတိုဝ်းၵေႃႈလႆႈၼႆၶႃႈၼႃႇၼေႃႈ။ ႁဝ်းၶႃႈၼႆႉ ဢမ်ႇၸၢင်ႈၵႂႃႇၼပ်ႉယမ်ႁင်းမၼ်းၶႃႈၼိုင်ႈ။ ၵႂႃႇဢဵၼ်ဢီႇၼွႆႉဢီႇၼၢင်းဝႃႈ လၢႆႉပၼ်ႁူဝ်ၸႂ်ပိူၼ်ႈ ပေႃးလႅင်ၸုင်းႁုင်းၸွင်းႁၢင်ႈ ၼႂ်းၽဵတ်ႉဝႃႈ ၼႂ်းတိၵ်ႉတွၵ်ႉဝႃႈ ၵႂႃႇႁႃတႅမ်ႈလိၵ်ႈတႅမ်ႈလၢႆးပၼ်ပိူၼ်ႈ ၸိူင်ႉၼႆ ႁဝ်းၶႃႈတေယီႉဢုၼ်ႇၸႂ်လႆႈလႃႇ။ ဢၼ်ၼႆႉဢေႃႈၼႃႇ ဢၼ်ၼႆႉဢေႃႈ ပဵၼ်ပၼ်ႁႃလူင် တွၼ်ႈတႃႇၼႃႈႁိူၼ်းတႃယေး လုၵ်ႈလၢၼ်ႁဝ်းၶဝ်။ ၼင်ႇႁိုဝ်ႁႂ်ႈပေႃးပဵၼ်မေး ၵူပ်ႉလႂ်ၵူပ်ႉၼၼ်ႉ ၵူႈလႂ်ၵူႈၼၼ်ႉ ႁႂ်ႈႁဝ်းပေႃးလႆႈၼပ်ႉယမ်ၵၼ် လုၵ်ႈလၢင်းဢွၼ်ႇႁဝ်းၼၼ်ႉ ၵိူတ်ႇမႃးၼႆၵေႃႈ ႁႂ်ႈပေႃးလႆႈမီးဢုၼ်ႇဢူၵ်းဢုၼ်ႇၸႂ်။ ဢူႈႁဝ်းမီး မႄႈႁဝ်းမီး တူၺ်းလူး ဢူႈၵေႃႈမီးယူႇမိူင်းၵူၼ်း မႄႈၵေႃႈမီးယူႇမိူင်းၵူၼ်း လုၵ်ႈလၢင်းၼႆႉ ပဵၼ်ဢၼ်ၶၢမ်ႇၸႂ်တႄႉတႄႉၶႃႈၼႃႇ။ သင်ၸိူဝ်ႉဝႃႈ ဢူႈတၢႆမႄႈတၢႆၵႂႃႇၼႆတႄႉၵေႃႈ ပဵၼ်မဵဝ်းၼိုင်ႈၶႃႈၼေႃႈ။ တေႃႈလဵဝ်ၼႆႉ ဢူႈၵေႃႈမီးယူႇ မႄႈၵေႃႈသမ်ႉမီးယူႇ ဢူႈၵေႃႈသမ်ႉၵႂႃႇဢဝ်မေးထႅင်ႈၼႆၶႃႈၼေႃႈ။ မႄႈၵေႃႈသမ်ႉၵႂႃႇဢဝ်ၽူဝ်ထႅင်ႈၼႆ လုၵ်ႈလၢင်းၼႆႉ ပဵၼ်ဢၼ်ၸႂ်တူၵ်းၸႂ်ဢူၼ်ႈၵႂႃႇ ၶႂ်ႈႁႂ်ႈပဵၼ်ႁိုဝ်ပဵၼ်ၼႃႇမႃး။ ၵဝ်ၼႆႉ ၵဝ်ၽဝၵဝ်ၼႆႉ မၼ်းထူးႁင်ဢႃႈ။ ၵဝ်မီးပေႃႈမီးမႄႈၵေႃႈ ၵဝ်ဢမ်ႇလႆႈဢုၼ်ႇဢူၵ်းဢုၼ်ႇၸႂ် ဢမ်ႇလႆႈယူႇၼႂ်းၵႄႈဢူၵ်းဢုၼ်ႇပေႃႈမႄႈ ၺႃးဢူႈသိုပ်ႇဢူႈတၢမ် ၺႃးမႄႈသိုပ်ႇမႄႈတၢမ် ဢၼ်လႂ်ၵေႃႈ ၼႃႈၸႃႉတႃၸင်း လႃႇလႃႇပပ်ႉ ၼႆ ပေႃႉပေႃႉႁႅမ်ႁႅမ် ၵၼ်ၽိတ်းၵၼ်ငၢင်းၵၼ် လီဢၢႆၼႃႇ ၼႆၼၼ်ႉၼႃႇၶႃႈၼေႃႈ မၢဝ်ႇဢွၼ်ႇသၢဝ်ဢွၼ်ႇၶဝ် လီဢၢႆၵွပ်ႈပေႃႈၶဝ် မႄႈၶဝ်ၼႃႇ မႄႈၵေႃႈ ၵႂႃႇဢဝ်ၽူဝ်မႃးၵေႃႈ မႃးပေႉၵိၼ်ႁဝ်း လႃႇႁဝ်း မိုၼ်ႉတႃၸင်းတေႃႇႁဝ်း ဢမ်ႇၶႂ်ႈလဵင်ႉၶႂ်ႈလူႁဝ်း ဢမ်ႇတူၺ်းထိုင်ႁဝ်းၼႆ ၸႃႉၸိူဝ်းၼႆႉ လုၵ်ႈဢွၼ်ႇၼႆႉ လီဢဵတ်းလူၼႃႇၶႃႈၼႃႇ။ ပေႃးဝႃႈ ၸၢတ်ႈပၢၼ်ၼေႃႇတႅၼ်းၶိူဝ်းၶဝ်ၼႆႉ ဢမ်ႇမီးတီႈဢုၼ်ႇၸႂ်ၼၼ်ႉၶႃႈၼႃႇ။ သင်ၸိူဝ်ႉၸၢင်ႈပဵၼ်လႆႈၼႆ မႄႈၼၢႆးမွၼ်ႇ ၶႂ်ႈမႃးတိုၵ်းသူၼ်းလုၵ်ႈလၢၼ်ႁဝ်းၶဝ် ႁႂ်ႈမေႃႁၵ်ႉၵၼ်ၵူႈလႂ်ၵူႈၼၼ်ႉ ယႃႇပေယႃႉၵၼ်ၵဝ်းၵၼ် တီႈတႄႉႁဝ်းၵႂႃႇႁဵတ်းၼွႆႉ ၶဝ်ၵေႃႈၸႂ်ႁဝ်းဢမ်ႇသိူဝ်း၊ ႁဝ်းၵႂႃႇႁဵတ်းလူင် ၶဝ်ၵေႃႈႁဝ်းၸႂ်ဢမ်ႇသိူဝ်းၼႃႇ။ မဵဝ်းဢမ်ႇႁူမ်ႈၵၼ်လႆႈၶႃႈၼႃႇ၊ မဵဝ်းႁူမ်ႈၵၼ်ၵိၼ်ၶဝ်ႈၵုမ်မူႇၵၼ်လႆႈ၊ ႁူမ်ႈႁဵတ်းၼႃႈၵၢၼ်တၢင်းငၢၼ်းလႆႈ၊ ႁူမ်ႈဝၢၼ်ႈႁူမ်ႈမိူင်းၵၼ်လႆႈ ၼႆၶႃႈၼႃႇ။ ႁိမ်ၶူဝ်းႁိမ်လဵင်းၵၼ်ၼုင်ႈယင်းလႆႈၶႃႈၼႃႇ၊ ၵူၺ်းၵႃႈႁိမ်ၽူဝ်ႁိမ်မေးၵၼ်လႄႈ ႁူမ်ႈၽူဝ်ႁူမ်ႈမေးၵၼ်ၼႆႉ မၼ်းၸဵပ်းၶႃႈ။ ဢၼ်ဝႃႈၼၼ်ႉ ႁႂ်ႈလႆႈပွင်ႇၸႂ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉႁိုဝ်ၼႆ ၵၢၼ်တႃႇတိုၵ်းသူၼ်း သူၼ်းတုမ် ႁႂ်ႈၵူၼ်းႁဝ်းၶႃႈ ပေႃးႁူႉၸၵ်း လွင်ႈၽဵင်ႇငႄႈၽဵင်ႇထုင်းႁဝ်းၼၼ်ႉ ဢၼ်ၼႆႉ ႁဝ်းၶႃႈႁပ်ႉဢဝ်ပုၼ်ႈၽွၼ်း ၼၵ်းၼၵ်းၼႃၼႃ ဢမ်ႇၸႂ်ႈဝႃႈ ၶႃႈၵေႃႉလဵဝ်ၵူၺ်း။ သင်ၸိူဝ်ႉဝႃႈ မီးဢူၺ်းၵေႃႉႁဝ်းၶဝ် ဢၼ်ၶၢဝ်ႇၵႄႇတၼ်ၶႃႈၶဝ် မီးပိုၼ်ႉႁူႉပၢႆးႁၼ်ၸိူင်ႉႁိုဝ်ၼႆ ႁဝ်းၶႃႈဢဝ်မႃးတေႃႇတႆႇၶႆႈၼႄပၼ် လုၵ်ႈလၢၼ်ပီႈၼွင်ႉၸိူဝ်ႉၶိူဝ်းႁဝ်းၼႆႉ တေမီးၽွၼ်းလီၶႃႈဢေႃႈၼႆ။ ဢမ်ႇၵေႃႉၼိုင်ႈၵေႃႈ ၵေႃႉၼိုင်ႈ ၶဝ်တေၵဵပ်းတွင်းသေလႄႈ ၵဵပ်းဢဝ်ၸႂ်ႉတိုဝ်းယူႇ ဢၼ်ဝႃႈၼၼ်ႉ တွင်းၵိုမ်းဝႆႉၼႃႇ။ ၵူႈပွၵ်ႈၼႆႉ ၵႂၢမ်းမင်ႇၵထ ပူႇမွၼ်ႇႁဝ်းၶႃႈ မၵ်းမၼ်ႈဝႆႉဝႃႈ ၽူႈၸၢႆးၵူတ်ႉၽၢၼ်ဝႃႈ ပေႃးဝႃႈ ၽူႈၸၢႆးၵူတ်ႉဢဵၼ်မေးၼွႆႉႁေ ၵဝ်းမေးၼွႆႉႁေ ၵႂႃႇၼွၼ်းၸွမ်း ၽႂ်ဢမ်ႇႁၼ်ၵေႃႈယဝ်ႉ ၽႂ်ႁၼ်ၵေႃႈယဝ်ႉ ၼွၼ်းၸွမ်းသၢဝ် ၼွၼ်းၸွမ်းမႄႈႁၢင်ႉ မေးဢမ်ႇႁၼ်ၵေႃႈယဝ်ႉ ၵႄႇၵၢင်ႉၵႄႇဝၢၼ်ႈ ဢမ်ႇႁၼ်ၵေႃႈယဝ်ႉ ႁဝ်းၽိတ်းဢေႃႈၼႆ ၸီးပွႆးယေးႁဝ်းတူၵ်း ၽၢႆႇပၢႆးမၢၵ်ႈမီးႁဝ်းတူၵ်း ငိုၼ်းၶမ်းႁဝ်းၵေႃႈ ႁႃၵေႃႈဢမ်ႇလႅၼ်ႈလီ ဢမ်ႇလေႃႈလီ ပဵၼ်ဢၼ်ၶွင်ႉဢၼ်ၶမ်။ သင်ၸိူဝ်ႉဝႃႈ ငိုၼ်းၶမ်းႁဝ်းၶဝ်ႈမႃးၵေႃႈ ယေႃးၵႃႇတၢင်းပဵၼ်မႃး ၼိၵ်ႈၸၢၵ်ႈၸႃႉၸိူဝ်းၼႆႉၼႆ ၸွင်ႇလုၵ်ႈလၢၼ်ႁဝ်းၶဝ် ၶႂ်ႈပဵၼ်ႁိုဝ်ၼႆ ၼၢႆးမွၼ်ႇၵေႃႈ ၶႂ်ႈမႃးတွင်ႈထၢမ်ၸိူင်ႉၼႆ။ ဢၼ်ၼႆႉမၼ်းဢမ်ႇလီၶႃႈၼႃႇ။ ဢၼ်ၼႆႉၶႃႈၼႃႇ ၵူၼ်းႁဝ်းၶႃႈၼႆႉၼႆႉ ၽႂ်ၵေႃႈၶႂ်ႈယူႇလီၵိၼ်ဝၢၼ် ၽႂ်သေဢမ်ႇဝႃႈ ၶႂ်ႈမီးၽူဝ်လဵဝ်မေးလဵဝ် တေႃႈယႃႇပေဝႃႈ တေဝႃႈပႆႇဢဝ်ၵၼ်ပဵၼ်ၸူႉၵၼ်ၵူၺ်းၵေႃႈ သင်ၸိူဝ်ႉဝႃႈ ႁဝ်းမီးၶေႃႈမၼ်ႈၵႅၼ်ႇ ၶေႃႈမၼ်ႈပၼ်ႇၵႅၼ်ႇတီႈၵၼ်ယဝ်ႉၼႆ ႁဝ်းၶႃႈထုၵ်ႇလီလႆႈၸွမ်းၶေႃႈမၼ်ႈၵႅၼ်ႇ ဢၼ်ႁဝ်းလၢတ်ႈၵၼ်ဝႆႉၼႆ ၶိူဝ်းႁဝ်းၼင်ႇၵၼ်ၼႆႉ မၼ်းတေဢမ်ႇတုမ်ႉတိူဝ်ႉၵၼ် ဢမ်ႇတႅၵ်ႇယၢႆႈၵၼ်ၶႃႈၼႃႇ။ ၽွင်းယၢမ်းၵၢပ်ႈပၢၼ်ဢၼ် မိူဝ်ႈလဵဝ်ၼႆႉၼႆႉ မိူဝ်ႈပူၼ်ႉမႃး 10 ပီလႄႈ မႃးၽႅဝ်တေႃႈလဵဝ်ၼႆႉၼႆႉ ၵၢပ်ႈလုၵ်ႈၽူင်းတေႃႈလဵဝ်ၼႆႉၼႆႉ ၽူဝ်ၵဝ်ႇမေးမႂ်းၵေႃႈဢမ်ႇႁူႉ ၸူႉၵဝ်ႇၸူႉမႂ်းၵေႃႈဢမ်ႇႁူႉ ဢၼ်လႂ်ၵေႃႈ သုၼ်ႇသိၼ်ႇသၢၼ်ၵႂႃႇမူတ်း။ ဢၼ်ၼႆႉၵေႃႈ ပဵၼ်ဢၼ်ယုပ်ႈယွမ်း တႃႇၸိူဝ်ႉတႃႇၶိူဝ်းႁဝ်းတႄႉတႄႉၼႆၶႃႈၼေႃႈ။ ႁဵတ်းသင်လႄႈၼႃႇၼႆႉ ၸိူဝ်းဢၼ်ဢဝ်ပႅတ်ႈပႅတ်ႈၼႆႉ ပိူၼ်ႈတိုၵ်ႉႁၵ်ႉႁဝ်းၵေႃႈ ႁဝ်းဢွၵ်ႇၵႂႃႇပႅတ်ႈ။ ဢၼ်ၼႆႉၵေႃႈ ပဵၼ်ယႃႉၼမ်ႉၸႂ်ၸိူဝ်ႉၶိူဝ်းဝႃႈ။ ၵမ်းၼႆႉ မႄႈယိင်းတေႃႇမႄႈယိင်းၼႆႉ ၸင်းၵၼ် ၽိတ်းၵၼ် မေႃးၵၼ် ဝႃႈၵၼ် လႃႇၵၼ် ဢေးမူ ဢေးမႃ ဢေးၽေး ဢေးၽူတ်ႇ ဢေးသင် ဢေးသိင်ႇ ႁမ်ႉပေႃးဢမ်ႇၵိုတ်းဢမ်ႇၵႅၼ်ႇၸႃႉ ၸိူဝ်းၼႆႉၼႆႉ ပဵၼ်ၶိူဝ်းႁဝ်းၼင်ႇၵၼ်ၼႆႉ ၼင်ႇႁိုဝ်သမ်ႉပေႃးတေဢမ်ႇမီးလွင်ႈသတ်း ႁွႆးၸဵပ်းတီႈႁူဝ်ၸႂ်တေႃႇၵၼ်ၼႆႉၼႆႉ ၼၢႆးမွၼ်ႇၵေႃႈ ၶတ်းၸႂ်မႃးလၢတ်ႈၶႃႈ။ ၵွပ်ႈပိူဝ်ႈၸိူင်ႉၼႆ ဢၼ်ႁဵတ်းပူၼ်ႉၵႂႃႇၵေႃႈ ပူၼ်ႉႁႄၼႆႉ တေဢဝ်ဝၼ်းမိူဝ်ႈၼႆႉၵႂႃႇ ႁႂ်ႈမီးၵူပ်ႉၵူႈ ပေႃႈမႄႈတင်းသွင်ပႃႈသွင်ၽၢႆႇ ၵႄႇၵၢင်ႉၵႄႇဝၢၼ်ႈ ပီႈၼွင်ႉ မွၵ်ႇယႃႈၶဝ်ႈတႅင်ႇ မႃးဝၢင်း မႃးပွင်း မႃးတွၼ်ႈႁဝ်းၶူဝ်း တွၼ်ႈႁဝ်းမိူဝ်ႈႁဝ်းသွင် ၵူပ်ႉၵူႈၵၼ်ၸိူဝ်းၼၼ်ႉ ႁႂ်ႈပေႃးၵိုင်ႇတၢၼ်ႇ ပိူၼ်ႈမႃးၸူမ်းႁဝ်းၼၼ်ႉၼႆႉ ႁႂ်ႈပေႃးလႆႈပဵၼ် ၽူဝ်သဵတ်ႈၸႃႇ မေးသဵတ်ႈၸႃႇၵၼ် လီႁိုဝ်ၸႃႉႁိုဝ် ၽၢၼ်ႁိုဝ်မီးႁိုဝ် ႁၢင်ႈၸႃႉႁိုဝ် ႁၢင်ႈလီႁိုဝ် ၼၢႆးမွၼ်ႇၵေႃႈဝႃႈၼႆႉ ႁႂ်ႈမေႃမီးၵတိသဵတ်ႈၸႃႇၵၼ် ဢဝ်ၵၼ်ၼႆႉ ပဵၼ်ၽူဝ်ပဵၼ်မေးၵၼ်ၼႆႉ ဢၵျၢင်ႉသႃႇရိၵ်ႉတႃႉၼႆႉ ႁဝ်းမေးလႆႈၶႃႈၼႃႇ။ တေႃႈၼင်ႇသႅင်ၵေႇယွၵ်ႈဝႃႈ လူတ်ႉယွၵ်ႈဝႃႈ ၵႃးယွၵ်ႈဝႃႈ ပိူၼ်ႈတင်းမေး ႁႂ်ႈမၼ်းလေႃႈလီလႆႈၼႆႉ။ တေႃႈၼင်ႇၵူၼ်းႁဝ်းၶႃႈ ပဵၼ်ယေႃးၵႃႇဢၼႃႇ 96 မႃးတူၵ်းၼႂ်းတူဝ်ၼႂ်းၶိင်းႁဝ်းၶႃႈၼႆႉ ႁဝ်းတင်းၵႂႃႇၸူးမေႃယႃမေးလႆႈ။ ဢၼ်ၼႆႉၼႆႉ ႁဝ်းၶႃႈၶိုၼ်းမေးဢဝ်ၶိုၼ်းတၢင်းယၢမ်ႈႁဝ်းၵေႃႈလႆႈယူႇ ဢၼ်ဝႃႈၼၼ်ႉ။ ၼင်ႇႁိုဝ်လုၵ်ႈလၢၼ် ပီႈၼွင်ႉၸိူဝ်ႉၶိူဝ်းၶဝ် ၶဝ်သမ်ႉပေႃးတေမၢၵ်ႈမီးငိုၼ်းၶမ်းယႂ်ႇၼမ် ဢမ်ႇမီးတီႈလူႉတီႈသုမ်းၼၼ်ႉ မိူဝ်ႈႁဝ်းၶႃႈပႆႇၽိတ်းၼၼ်ႉ ႁႂ်ႈႁဝ်းၶႃႈပေႃးမေႃမူၼ်ႉမႄးတီႈတူဝ်တီႈၸႂ်ႁဝ်းၶႃႈ ၵူႈလွင်ႈၵူႈသမ်ၵူႈပိူင်။ လွင်ႈတႃႇဝႃႈၵိၼ်လဝ်ႈဢိူဝ်ႈ ၵိၼ်ၵျေႃႇဢိူဝ်ႈ ၸႃႉၸိူဝ်းၼႆႉၼႆႉ မၼ်းႁဵတ်းႁႂ်ႈႁဝ်းၶႃႈမဝ်းမီးယဝ်ႉ ႁဝ်းၶႃႈဢမ်ႇမီးသတိဝီႇရိယ ႁဝ်းဢမ်ႇမီးတီႈမၼ်ႈၸႂ်ႁဝ်းၼႆႉ။ ပေႃးၸဝ်ႈၵဝ်ႇပဵၼ်မႃးၸိူင်ႉၼႆၼႆႉ ပေႃႈႁဝ်းမႄႈႁဝ်း ၸိူဝ်ႉႁဝ်းၶိူဝ်းႁဝ်းၵေႃႈ မႆႈၸႂ်ဢိူဝ်ႈၼႆႉ။ ပေႃႈႁဝ်းမႄႈႁဝ်းၶႃႈၼႆႉ လဵင်ႉလူလုမ်းလႃးလုၵ်ႈလၢင်းႁဝ်းၶႃႈမႃးၼႆႉ ၸဵမ်မိူဝ်ႈလဵၵ်ႉတေႃႇယႂ်ႇ ၸဵမ်မိူဝ်ႈၽႃႇတီႇမိတၼ်ႇသွင်ၼိဝ်ႉ ဢမ်ႇၶႂ်ႈႁႂ်ႈလုၵ်ႈၵဝ်လႆႈႁွႆးၸတ်းႁွႆးၸဵပ်း ၵၼ်ႉၼဵတ်ႈၵႅတ်ႇၵႅတ်ႇၶေၶေ ပၼ်မူတ်းဢွၼ်ႇတူဝ်ၵေႃႈ ဢမ်ႇပၼ်ၶူပ်း။ ယုင်းဢွၼ်ႇတူဝ်ၼိုင်ႈၵေႃႈ ဢမ်ႇပၼ်ၸီႈ ဢမ်ႇပၼ်ၶူပ်း ႁမ်ႉပေႃးလႆႈဝီးပၼ် ၼွၼ်းၼႂ်းဢူႇဢၼ်ႁႄလႄႈ ဢဝ်ပၼ်ၵိၼ်ၼမ်ႉၼူမ်းသႂ်ဢွၼ်ႇၼၼ်ႉၼႆ။ ႁဝ်းၵိူတ်ႇမႃးၼႆႉ ႁႂ်ႈပဵၼ်ၵေႃႉၸၢႆးလႄႈ ၵေႃႉယိင်းလႄႈ မဵဝ်းလဝ်ႈမဝ်းၵမ် ၵႂႃႇလႄႇၼႂ်းပၢင်ၵူၼ်းၵိုၼ်း ၵႂႃႇၵျေႃႇ ၵႂႃႇၵႃႉၵႂႃႇဝႅၼ် ဢမ်ႇပဵၼ်သင် ၵေႃႈၵႂႃႇယႃႈမဝ်းၵမ် ၼႆၼႆႉ ယႃႇပေႁႂ်ႈလႆႈၵိၼ်ၼႆ။ မၼ်းႁဵတ်းႁႂ်ႈႁဝ်းလူႉၸၢတ်ႈပၢၼ်ႁဝ်း။ ၸိုင်ဝႃႈႁဝ်းၶႂ်ႈတွပ်ႇၵုင်ႇမုၼ်ၽုင်းမုၼ်ငဝ်း ပေႃႈမႄႈႁဝ်းၼႆ ႁဝ်းၶႃႈထုၵ်ႇလီလႆႈငိူင်ႉဝႄႈလွင်ႈယႃႈမဝ်းၵမ်ၼႆ ၶႂ်ႈမႃးတိုၵ်းသူၼ်းၸိူင်ႉၼင်ႇၼႆ။ ႁိူၼ်းၼိုင်ႈလင်ၼႆႉၼႆ ပေႃးမၼ်းၽိတ်းမေႃးၵၼ်ၼႆ ၽိတ်းမေႃးၵၼ်ၼႂ်းႁိူၼ်းႁဝ်းၵူၺ်းၼႆ သမ်ႉဢမ်ႇၵႃးဢွၵ်ႇမႃးၼႂ်းလၢႆႉသူတ်း ၼႂ်းတိၵ်ႉတွၵ်ႉ ႁမ်ႉပေႃးၸုင်ပေႃးၸေး ၵဝ်လႃႇမႂ်း မႂ်းလႃႇၵဝ် ၵဝ်ၽိတ်းမႂ်း မႂ်းၽိတ်းၵဝ် ဢၼ်ၼၼ်ႉၼႆ ႁဵတ်းႁႂ်ႈတၢင်းယၢမ်ႈႁဝ်းၶႃႈ ၽိတ်းပိူင်ႈၵႂႃႇတိၵ်းတိၵ်းၼႆ။ ထုင်းၵူႈပွၵ်ႈၼႆႉၼႆ ၵေႃႉၼိုင်ႈလႄႈၵေႃႉၼိုင်ႈ သင်ၸိူဝ်ႉဝႃႈ ၵႂႃႇဢဵၼ်ၺႃးၽူဝ်ၵၼ်မေးၵၼ်ၼႆ တူဝ်ႁဝ်းၶႃႈၼႆႉ တေဢမ်ႇလႆႈၵႂႃႇလႃႇတီႈၽူႈယိင်းၼၼ်ႉၼႆ ဢမ်ႇလႆႈၵႂႃႇလႃႇတီႈၽူႈၸၢႆးၵေႃႉၼၼ်ႉၼႆ ႁဝ်းၶႃႈတေလႆႈမႃးလႃႇတီႈမေး လႃႇတီႈမေး ဢမ်ႇၸႂ်ႈ တေလႆႈလၢတ်ႈတီႈမေး တေလႆႈလၢတ်ႈတီႈၽူဝ်ႁဝ်းၶႃႈ။ ၵေႃႉလႂ်ၸမ်တူဝ်ႁဝ်းၶႃႈၵေႃႈ ႁဝ်းတေလႆႈထိင်းဢၼ်ၵေႃႉၼၼ်ႉၼႃႇ ဝႃႈၼႆၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼႆ ပေႃးႁဝ်းၶႃႈၵႂႃႇလႃႇၵူၼ်းၼွၵ်ႈၼႅၵ်ႈၼႆ မၼ်းၵေႃႈဢမ်ႇလႆႈတၢင်းႁၢင်ႈ မၼ်းလႆႈတၢင်းသုမ်း လႆႈတၢင်းသီႇရိသမေႃးႁဝ်းတူၵ်းတႅမ်ႇ လႆႈတၢင်းၸင်းၵၼ်ၵူၺ်းၼႆ။ ႁဝ်းၽိတ်းၵၼ်ၵေႃႈ ၽိတ်းၵၼ်ၼႂ်းႁိူၼ်းၼႂ်းယေးႁဝ်း ၼႂ်းတီႈၼွၼ်းႁဝ်း ၼႂ်းတီႈမူႇၶဝ် ပၢင်ၶဝ်ႈႁဝ်းၼၼ်ႉ ဢၼ်ႁဝ်းၵုမ်းၵၼ်ၼၼ်ႉၼႆ ႁဝ်းလၢတ်ႈတေႃႇၵၼ်လႆႈယူႇၼႆ။ ဢီႈသင်ၵေႃႈယဝ်ႉ ယဝ်ႉလွင်ႈလီၶႃႈၼႃႇ ၵႂၢမ်းသင်ၵေႃႈယဝ်ႉၼႆ ပေႃးႁဝ်းမီးသူပ်းမေႃလၢတ်ႈၼႆ သင်ၸိူဝ်ႉဝႃႈ ၽူဝ်ႁဝ်းၼၼ်ႉ ၸင်းႁဝ်း ၸၢၼ်ႈႁဝ်းယဝ်ႉ ဢမ်ႇၶႂ်ႈလႆႈႁဝ်းယဝ်ႉၼႆ ႁဝ်းၶႃႈတေလႆႈ ပေႉၸႂ်ၶႃႈၼေႃႈ။ ဢေႃႈ သူၼႆႉ ဢမ်ႇမီးၼမ်ႉၸႂ်ႁၵ်ႉႁဝ်းယဝ်ႉၼေႃႈ၊ ဢမ်ႇမီးၼမ်ႉၸႂ်ဢဵတ်းလူႁဝ်းယဝ်ႉၼေႃႈ ၼႆၵေႃႈ ၶဝ်ၵေႃႈႁႅၼ်းၶူဝ်းဢွၵ်ႇႁိူၼ်းၵႂႃႇ၊ ႁဝ်းၵေႃႈ ပေႉၸႂ်ပေႉၶေႃး ၶၢမ်ႇပဵၼ်မႄႈႁၢင်ႈ။ ပေႃးႁဝ်းႁတ်းႁၵ်ႉၵေႃႈ ႁဝ်းလူဝ်ႇလႆႈႁတ်းၽၢတ်ႇဢႃႈၼႃႇ။ ပေႃးႁဝ်းႁတ်းၽၢတ်ႇၵေႃႈ ႁဝ်းတေလႆႈမီးလွင်ႈယိူင်းဢၢၼ်းဢႃႈၼႃႇ။ ၵေႃႉၼိုင်ႈၵႂႃႇယဝ်ႉ ၵေႃႉမႂ်ႇၵေႃႈတေမႃးယူႇၼႆ ႁဝ်းလူဝ်ႇလႆႈဝူၼ်ႉၸိူင်ႉၼႆၶႃႈ။ လွင်ႈတၢင်းႁၵ်ႉတၢင်းပႅင်း လွင်ႈတၢင်း ဝႃႇတၵၢင်ၸႂ် ဢၼ်ဢၵျၢင်ႉသရိတ်ႉတႁဝ်းၶႃႈၼႆႉ မႄးယဝ်ႉ ႁဝ်းမႄးတိၵ်းတိၵ်းဢႃႈၼေႃႈ ႁဝ်းမႄးတိၵ်းတိၵ်း။ ပေႃးႁဝ်းမႄးၼႆ မၼ်းၸင်ႇတေလီၶႃႈ ပီႈၼွင်ႉၶႃႈၼေႃႈ။ ၵွပ်ႈၸိူင်ႉၼႆ ဝၼ်းမိူဝ်ႈၼႆႉ ဢဝ်မႃးၽၢၵ်ႇတွၼ်ႈပၼ်ၼႆ ယႃႇပေလိုမ်းၵူတ်းလၢႆႉၵူတ်းသျႄးၶႃႈၼႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈပၼ်ၶႃႈ မီးၼင်ႇၼႆ။